လုင်းၵေႃႉၼႆႉ ဢေႇမႆႈလိူဝ်သေပိူၼ်ႈ တီႈၼႂ်းလူတ်ႉ တေႃႈၼင်ႇၸုၵ်းၼိူဝ်လူတ်ႉမေးၵူၺ်းၵေႃႈ ႁိူဝ်ႇမၼ်းသမ်ႉပေႃးတႅၵ်ႇလႆလူင်ဢွၵ်ႇမႃး သမ်ႉပေႃးတူၵ်းသူးသူး မိူၼ်ၼင်ႇဝႃႈပိူၼ်ႈဢဝ်ၼမ်ႉၼႆႉမႃးထွၵ်ႇသႂ်ႇတူဝ်မၼ်းလူလူဝႆႉ။ တူၺ်းၶႃႈလူး ႁိူဝ်ႇမၼ်းၼၼ်ႉ သမ်ႉပေႃးတၢၼ်ႇၼမ်ႉၼွင်းလူင်ယဝ်ႉ ႁဵတ်းႁႂ်ႈလူတ်ႉပိူၼ်ႈပေႃးလူႉလႅဝ် ပိူၼ်ႈပေႃးလႆႈလမ်းမၼ်းလူင်းလူတ်ႉ မၼ်းဢမ်ႇမီးတၢင်းလိူၵ်ႈယဝ်ႉလႄႈ ၸင်ႇလႆႈၼင်ႈတႅၵ်ႉသီႇ ၵၢမ်ႇလီၵႂႃႇလႄႈ တီႈၼိူဝ်တႅၵ်ႉသီႇၼၼ်ႉမီးဢႄး သင်ဢမ်ႇၸႂ်ႈၸိူင်ႉၼၼ်တႄႉ တေဢဝ်လူတ်ႉပိူၼ်ႈလႅဝ်ထႅင်ႈလမ်းၼိုင်ႈယဝ်ႉ။ သူၼ်ႇၵူၼ်းထူပိုၼ်ႉ တီႈၼႂ်းႁူင်းၵၢၼ်လူင်ၼၼ်ႉၵေႃႈ လွင်ႈဢၼ်မၼ်းၵူဝ်လိူဝ်သေပိူၼ်ႈၵေႃႈ ပဵၼ်လုင်းၵေႃႉၼႆႉ။ မၼ်းမႃးႁဵတ်းၵၢၼ်ဝၼ်းလႂ်ၵေႃႈ ၼႃႈၵၢၼ်ၵူၼ်းထူပိုၼ်ႉၼႆႉ သမ်ႉပေႃးတိူဝ်းတွၼ်းၶိုၼ်ႈမႃးလိူဝ်သေၵဝ်ႇၵူႈဝၼ်း။ ၵၢမ်ႇလီၵႂႃႇလႄႈ တီႈၼႂ်းႁူင်းၵၢၼ်လူင်ၶဝ်ၼၼ်ႉ ၵတ်းယဵၼ်ၸႂ်လီဝႆႉ။ ထိုင်ဝႃႈ ဢူၺ်းၵေႃႉႁူမ်ႈၼႃႈၵၢၼ်ၼၼ်ႉ ပိုတ်ႇၽၵ်းတူၶဝ်ႈမႃး ၸင်ႇႁဵတ်းႁႂ်ႈႁိူဝ်ႇမၼ်းၼၼ်ႉယွႆႉတူၵ်း။ ၵွမ်ႇပိဝ်ႇတႃႇတီႈမီးဝႆႉၼၼ်ႉၵေႃႈ ၸင်ႇလႆႈလူႉလႅဝ်ၵႂႃႇထႅင်ႈပွၵ်ႈၼိုင်ႈ။ လုၵ်ႈဢွၼ်ႇၸၢႆးလႆႈႁၼ်ႁိူဝ်ႇလုင်းၼၼ်ႉယဝ်ႉၵေႃႈ မၼ်းပေႃးဢမ်ႇၸၢင်ႈလၢတ်ႈသင်ဢွၵ်ႇမႃးသေဢိတ်း။ ဝၢႆးသေမၼ်းပွၵ်ႈမိူဝ်းၽႅဝ်ႁိူၼ်း သမ်ႉဢွၵ်ႇၸႂ်ဢွၵ်ႇၶေႃးၶႂ်ႈၵိၼ်ပႃၸီႇ။ ထိုင်ဝႃႈမၼ်းၶဝ်ႈၸမ်တဝ်ၾႆးယဝ်ႉၵေႃႈ ႁိူဝ်ႇမၼ်းၵေႃႈၸင်ႇလႆႈလႆဢွၵ်ႇမႃး။ ပႃတီႈယူႇၼိူဝ်ၶႅင်ႈၼၼ်ႉၵေႃႈ ၸင်ႇမီးသၢႆၸႂ်ၶိုၼ်ႈမႃးထႅင်ႈပွၵ်ႈၼိုင်ႈ။ ယဝ်ႉၵေႃႈပဵၼ်ၸိူင်ႉၼႆ တင်းသၢမ်တူဝ်ၸပ်းတၢမ်းၵၼ်ယူႇယဝ်ႉ။ လုင်းၵေႃႉၼႆႉၵေႃႈ ဢမ်ႇမီးတၢင်းလိူၵ်ႈယဝ်ႉလႄႈ မၼ်းၸင်ႇလႆႈသင်ႇပႃၸီႇတီႈၼႂ်းၾူၼ်းမၼ်းဢဝ်။ ထိုင်ဝႃႈၵူၼ်းသူင်ႇၶွင်မႃးထိုင်ယဝ်ႉၵေႃႈ မၼ်းၸင်ႇလႆႈတူၺ်းလုင်းၵေႃႉၼၼ်ႉ ၸွမ်းလူၺ်ႈလွင်ႈပႅၵ်ႇၸႂ်တင်းႁိုင်တင်းႁီး။ ၽတ်ႉလူမ်းပဵၼ်ႁူဝ် 10 မၼ်းဝၢင်းၸႅၼ်ႇၵၼ်သေ ၽတ်ႉသႂ်ႇတီႈၼိူဝ်တူဝ်လုင်းၵေႃႉၼၼ်ႉ သမ်ႉပေႃးတဵမ်ၵႂႃႇသဵင်ႈ။ ထိုင်ဝႃႈမၼ်းလုၵ်ႉဢွၵ်ႇၵႂႃႇဢွင်ႈတီႈၽတ်ႉလူမ်းၼၼ်ႉသေ ၵႂႃႇႁပ်ႉၶွင်ၵေႃႈ ႁိူဝ်ႇမၼ်းၵေႃႈ သမ်ႉပေႃးတႅၵ်ႇလႆလူင်ဢွၵ်ႇမႃးထႅင်ႈသေ သမ်ႉပေႃးတူၵ်းသူးသူးထႅင်ႈယဝ်ႉ။ ပေႉသႅၼ်မီးၼေႃႈ တီႈၼႂ်းမိူင်းၵူၼ်းလူင်ၼႆႉၵေႃႈ ၸိူင်ႉၼႆၵေႃႈမီး ႁိူဝ်ႇၼမ်ႉၼွင်းလူင်ဢၼ်ဝႃႈၼၼ်ႉၶႃႈယူႇၼေႃႈ။